ဢမ်ႇပႆႇမီးမိူဝ်ႈ ပဵၼ်မိူင်းသၢပ်ႇၼမ်ႉၵဵဝ်ႇဝႆႉၵူၺ်းလႄႈ မီးတႂ်ႈမိုဝ်းၸဝ်ႈၾႃႉမိူင်းမိတ်ႈ မိူင်းပိူၼ်ႈ မၢၼ်းတလေးၶဝ် သၵႅင်းၶဝ် ၸိူဝ်းၼႆႉ ၸႃႉ မိူဝ်ႈၽွင်းၼင်ႇၼၼ်ၼႆႉ ၽွင်းတၢင်မိူင်းႁွင်ႉဝႃႈ တၢင်ႇဢမၢတ်ႈ တီႈယေႃးမႃႉ ဢီႇတလီႇၼႆႉ ၶႂ်ႈၵႂႃႇမိူင်းၶႄႇ လႆႈမႃးယွၼ်းတၢင်းပိုင်ႈၶုၼ်တႆးသေၵႂႃႇ။ ဝၢႆးသေၼၼ်ႉ 600 ပီ မိူင်းပိဝ်ႇၶဝ် လုၵ်ႉမိူင်းဢိၼ်ႇတိယ မႃး မႃးတႄႇတင်ႈလႆႈတီႈမိူင်းပီႇၶဝ် ႁၼ်လဵၼ်းၸီးၶဝ်ယဝ်ႉ။ ၶဝ်ၵေႃႈၶႂ်ႈၵႂႃႇ 6,000